ဢေႃႈၶႃႈ မႂ်ႇသုင်ၶႃႈ မွၵ်ႇၸမ်ၶမ်းသႃႇၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လႆႈမႃးႁွတ်ႈၽႅဝ်သေ တီႈဝတ်ႉလွႆသၽၢၼ်းယူး တၢင်းလွႆလေႃႇၼႆႉၼႆၶႃႈၼေႃႈ။ ဢေႃႈၶႃႈ ယၢမ်းလဵဝ်ၵေႃႈ ႁဝ်းၶႃႈတေၶိုၼ်ႈၵႂႃႇတၢင်းၼိူဝ်ပုၼ်ႉၼႆၶႃႈၼေႃႈ။ ဢေႃႈ ပၼ်းယႃးၵၢတ်ႇမၼ်းႁၢင်ႈလီၼႃႇၶႃႈ ၵူႈၵေႃႉတူၺ်းၶႃႈၼႃႇ။ ႁၢင်ႈလီ ႁၢင်ႈလီ လဝ်ႈပီႈၸႂ် ၶႅမ်ႉ ဢႃႇၵၢတ်ႇယဵၼ်လီၼႆႉ ၼႆၶႃႈ။ ၼႆႉၵေႃႈ တေႁၼ်မိူဝ်းၵႂႃႇၼႂ်းဝဵင်းလွႆလေႃႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်တၢင်းၶိုၼ်ႈမၼ်းၼႆၶႃႈၼေႃႈ။ ၼႆၶႃႈ ၼႆၶႃႈ ဢၼ်ၼၼ်ႉၼႃႇ ၼႆႉၵေႃႈ တေပဵၼ်ၵွင်းမူးႁူမ်ႈလူမ်ႈၼႆၶႃႈၼေႃႈ။ ၼႆၶႃႈၼေႃႈ။ တူၺ်းၶႃႈ ဢူဝ်းႁူဝ်း ပၼ်းယႃးၵၢတ်ႇတႄႉ ႁၢင်ႈလီၼႃႇၶႃႈ။ လူမ်းၵတ်းလူမ်းယဵၼ် ၽိဝ်လီၼႃႇၼႆၶႃႈၼေႃႈ။ ၼႆႉၼႆၶႃႈၼေႃႈ။ တူၺ်းလူင်းမိူဝ်းၵႂႃႇၼႂ်းႁူၺ်ႈၼႂ်းလွႆၼႂ်းပႃႇ ပၼ်းယႃးၵၢတ်ႇ ၵတ်းယဵၼ်လီၼႃႇၼႆၶႃႈၼေႃႈ။ ၶိုၼ်ႈမိူဝ်းၵႂႃႇထႅင်ႈၸၼ်ႉၼႆၶႃႈၼေႃႈ။ ဢူဝ်းႁူဝ်း ၶႅမ်ႉၼႃႇၶႃႈ ၼႆႉၶႃႈ ၼႆႉၶႃႈ။ ဢူဝ်းႁူဝ်း ပၼ်းယႃးၵၢတ်ႇႁၢင်ႈလီၼႃႇၶႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ၵႂႃႇ ၼိူဝ်လွႆပုၼ်ႉၼႆၶႃႈၼေႃႈ။ တူၺ်းၶႃႈ တေၶိုၼ်ႈမိူဝ်းၵႂႃႇထႅင်ႈၸၼ်ႉၼႆၶႃႈၼေႃႈ။ တေၶိုၼ်ႈမိူဝ်းတူၺ်းပၼ်းယႃးၵၢတ်ႇတၢင်းၼိူဝ် ၼိုင်ႈၶႅၼ်းတေႁၢင်ႈလီၼႆၶႃႈၼေႃႈ။ ဢူဝ်းႁူဝ်း ပၼ်းယႃးၵၢတ်ႇႁၢင်ႈလီၼႃႇၶႃႈ တူၺ်းၶႃႈ ၼႆႉၼႆၶႃႈၼေႃႈ။ ၼႆႉၶႃႈ ပၼ်းယႃးၵၢတ်ႇၶႅမ်ႉၼႃႇၶႃႈ ၵတ်းယဵၼ်လီၼႆၶႃႈၼေႃႈ။ ဢူဝ်းႁူဝ်း ႁၢင်ႈလီၼႃႇၶႃႈ ၵူႈၵေႃႉ ဝႃႈလႄႈၼေႃႈ ႁၢင်ႈလီ ႁၢင်ႈလီ ဝႃႈလႄႈ ပၼ်းယႃးၵၢတ်ႇ ဝၢဝ်း สวยมาก ဢူဝ်းႁူဝ်း ႁၢင်ႈလီၼႃႇၶႃႈ ပၼ်းယႃးၵၢတ်ႇ ႁွပ်ႈလွႆၼႆၶႃႈၼေႃႈ တူၺ်းၶႃႈ။ တၢင်းပုၼ်ႉၵေႃႈ တေပဵၼ်လွႆၼႆၶႃႈၼေႃႈ။ တၢင်းၼႆႉၵေႃႈ တေႁၼ်မိူဝ်းၼႂ်းမိူင်းၵဵင်းမႆႇၼႆၶႃႈၼေႃႈ။ ဢူဝ်းႁူဝ်း ႁၢင်ႈလီတႄႉတႄႉၶႃႈ ႁၢင်ႈလီတႄႉတႄႉၶႃႈၼေႃႈ။ တွင်ႉၾႃႉၼႆၵေႃႈ ႁၢင်ႈလီၼႆၶႃႈၼေႃႈ။ ၼႆၶႃႈ ဢၼ်ၼႆႉတေပဵၼ် ဝတ်ႉလွႆလေႃႇ ဝတ်ႉသၽၢၼ်းယူး လွႆလေႃႇၼႆၶႃႈၼေႃႈ။ ၶႃႈ มันสูงขนาดนี้เลยเหรอพี่ สูงมาก โอ้ บรรยากาศสวยมาก สูงมากๆเลยอะ ၼႆႉၼႆၶႃႈၼေႃႈ တေဢွၼ်ပီႈၼွင်ႉႁဝ်းၵႂႃႇတူၺ်းလွႆတၢင်းပုၼ်ႉၼႆၶႃႈၼေႃႈ။ ဝၢဝ်း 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 สวยมาก ဢူဝ်း ဢၼ်ၼၼ်ႉၵေႃႈ တေတူၺ်းမိူဝ်းၼႂ်းမိူင်းၵဵင်းမႆႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီယိၼ်းၸူမ်း တီႈပီႈၼွင်ႉၶဝ် မႃးယဵမ်ႈမႃးၸူမ်း မႃးတူၺ်းၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႆၶႃႈၼေႃႈ။ ဢွၼ်ပီႈၼွင်ႉၶဝ်လႄႈၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းမၢၵ်ႇႁူဝ်ၸႂ်ပၼ်ၼမ်ၼမ်ၶႃႈၼေႃႈ။ ၼင်ႇႁိုဝ်တေလႆႈၵုသူဝ်ႇၽွၼ်းလီ ၽဵင်ႇၽဵင်ႇပဵင်းပဵင်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်းမႂ်ႇသုင်ၵူႈၵေႃႉတီႈၼႆႈၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆၶႃႈ။